106 ပီဢေႃႈ ပီၼႃႈၼႆႉၼႃႇ။ ပီၼႃႈ ပႂ်ႉတေႃႇၽႅင်ၵမ်းၼႃႇ 1000။ မိူဝ်ႈၽြႃးပဵၼ်ၸဝ်ႈလူင်းမိူင်းမႃးၼၼ်ႉၼေႃႈ ၶုၼ်သၵ်ႉၵျႃး ၶုၼ်ထီႇသၵ်ႉၵျႃး လႆႈလၢတ်ႈတေႃႇ တူဝ်သတ်းၼႂ်းပႃႇႁိမဝၼ်ႇတႃႇ ႁႂ်ႈၵိၼ်ႇၼရႃႇ ၵပ်းၵိၼ်ႇၼရီႇ ပဵၼ်ၼူၵ်ႉၵူၼ်းၸၢႆးၵူၼ်းယိင်း မႃးၵႃႈၸွမ်းၵၼ် ႁပ်ႉတွၼ်ႈၽြႃးပဵၼ်ၸဝ်ႈ။ ၵမ်းၼႆႉ ၶုၼ်သၵ်ႉၵျႃး လႆႈလၢတ်ႈတေႃႇတူဝ်ၶႃႈ ႁႂ်ႈမႃးၵႃႈၵပ်းဢီႈသင်။ လုၵ်ႈဢွၼ်ႇၵေႃႉလႂ်တွပ်ႇလႆႈ မႃးႁပ်ႉသူးတီႈၸဝ်ႈသၢဝ်ၼႃႇ။ လုၵ်ႈဢွၼ်ႇၼၼ်ႉၼႃႇ ၵူၼ်းလူင်မႃး ဢဝ်လုၵ်ႈဢွၼ်ႇၼၼ်ႉၼေႃႈ။ လုၵ်ႈဢွၼ်ႇၵေႃႉလႂ် တီႈဢသၢၵ်ႈပႆႇထိုင် 20 ၼႆၼေႃႈ။ ပေႃးၽႂ်တွပ်ႇလႆႈ မႃးဢဝ်သူးဢႃႈ။ တူဝ်ၼႆႉ မၼ်းတေလႆႈၵႃႈၵပ်းၽႂ် ၵႃႈၸွမ်းၽႂ်။ ၵွင်မွင်းၵေႃႈမႅၼ်ႈယူႇၼေႃႈ။ ၵေႃႈလႄႈ ၵိၼ်ႇၼရႃႇ ၵိၼ်ႇၼရီႇ ၼူၵ်ႉတူဝ်ပေႃႈတူဝ်မႄႈ ၵႃႈၸွမ်းၵၼ်။ ယဝ်ႉ တူဝ်ၼႆႉ လူဝ်ႇလႆႈၵႃႈၸွမ်းဢီႈသင် ပဵၼ်တူဝ်သတ်း တီႈယူႇၼႂ်းပႃႇႁိမဝၼ်ႇတႃႇ။ ၵူၼ်းၼႃႇ ၵူၼ်းၶူၼ်။ ဢေႃႈၶႃႈ သႃႇထုၶႃႈ။ ထုၵ်ႇၵႃႈၼေႃႈ။ ၵႃႈၸွမ်းၵူၼ်းၶူၼ် ပေႃးဢမ်ႇၼၼ်ၵေႃႈ တေလၢတ်ႈဝႃႈ ၽီလူးၵေႃႈလႆႈၶႃႈ။ ဢေႃႈ လႆႈတင်းသွင်ၶႃႈၼေႃႈ။ တေမႃးႁပ်ႉတွၼ်ႈၽြႃးလူင်းမိူင်းၶႃႈ။ ထႅင်ႈၶေႃႈၼိုင်ႈၼေႃႈ။ မိူဝ်ႈႁဝ်းပႂ်ႉတူၺ်းၼႆႉၵေႃႈ လႆႈတၢင်းႁူႉၸွမ်းၼႆၼေႃႈ။ ၸဝ်ႈသႃႇတေယွၼ်းထၢမ်တၵႃႇၵူႈၵေႃႉ မၼ်းဝႃႈ ၸဵမ်လဵၵ်ႉၸဵမ်ယႂ်ႇၸဵမ်ထဝ်ႈ ႁႂ်ႈပဵၼ်တၢင်းႁူႉဝႆႉဝႃႈ မိူဝ်ႈၽြႃးပဵၼ်ၸဝ်ႈ မၼ်းၸဝ်ႈလႆႈပဵၼ်ရႁၢၼ်း ငဝ်ႈမႆႉယွင်ႇပေႃးထိၼၼ်ႉ မႆႉယွင်ႇပေႃးထိ။